မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁဵတ်းၸိူင်ႉၼႆၼႆႉ ပေႃႈမႄႈပီႈၼွင်ႉႁဝ်းၶဝ် ၼႃႈ ႁႂ်ႈႁူႉဝႃႈ ႁႅင်းတူဝ်ၼပ်ႉ မီးႁႅင်း တႄႉတႄႉဝႃႈဝႃႈၼေႃႈ။ ပေႃးၶႂ်ႈႁူႉၵေႃႈ ၸဵၼ်းၸႃးတူၺ်း ဝူၼ်ႉတူၺ်း ၵူၼ်းဢၼ်ယၢမ်ႈၸႂ်ႉၼၼ်ႉၼႃႇ ၵူၼ်းယၢမ်ႈၸႂ်ႉတူဝ်ၼပ်ႉ ၼႃႈ။ ပေႃးၵူၼ်းယၢမ်ႈၸႂ်ႉတူဝ်ၼပ်ႉၼႆႉ တူဝ်ၼပ်ႉပဵၼ်ႁိုဝ်ၵေႃႈ ပဵၼ်ၼၼ်ၼႃႇ။ ပေႃးတူဝ်ၼပ်ႉ 5665 ပေႃးတူဝ်ၼပ်ႉၶိုၼ်ႈတီႈတူဝ်ၶဝ် ၵေႃႈတေမီးပိင်ႇၺႃႇလီ ၽႂ်တူၺ်းၵေႃႈလီႁၵ်ႉၼႃႈ။ ၽႂ်တူၺ်းၵေႃႈလီႁၵ်ႉ။ 56 ၵေႃႈလႆႈ 65 ၵေႃႈလႆႈ။ ပေႃးၽႂ်မီးၼႆႉ ၽႂ်လႆႈတူၺ်းၵေႃႈလီႁၵ်ႉၼႃႈ လီႁၵ်ႉ လီယုမ်ႇယမ်ၼႃႈ။ ၵွပ်ႈပိူဝ်ႈဝႃႈ တူဝ်ႁႃႈၼၼ်ႉ ပွင်ႇဝႃႈ ပိင်ႇၺႃႇၼႃႈ။ တူဝ်ႁႃႈၼႆႉ ပွင်ႇဝႃႈ ပိင်ႇၺႃႇ။ တူဝ်ႁႃႈၼႆႉ ပွင်ႇဝႃႈ ပိင်ႇၺႃႇၼေႃႈ။ တူဝ်ႁူၵ်းၼႆႉ ပွင်ႇဝႃႈ ၵျေႃႇၸႂ် သိူဝ်းၸႂ် တၢင်းမၢၵ်ႈမီး ၸိူဝ်းၼႆႉၼေႃႈ။ ပေႃးဝႃႈ တူဝ်ၼပ်ႉမီး 56 65 ၼႆၵေႃႈ ၽႂ်ႁၼ်ၵေႃႈ မိုတ်ႈၼႃႈ၊ ၽႂ်ႁၼ်ၵေႃႈ လီႁၵ်ႉ၊ ၽႂ်ႁၼ်ၵေႃႈ ၼပ်ႉထိုဝ်၊ ၽႂ်ႁၼ်ၵေႃႈ ယူႇသေႇ ၸိူင်ႉၼၼ်ၶႃႈ။ ဢဝ်ၼႆႉမႃးၼႄ ပေႃႈမႄႈပီႈၼွင်ႉၶဝ် ဝႃႈႁႅင်းတူဝ်ၼပ်ႉ မီးၸိူင်ႉႁိုဝ်ၼႆၼေႃႈ။ တူဝ်ၼိုင်ႈပဵၼ်ထၢတ်ႈၾႆး၊ တူဝ်ၼိုင်ႈ ပွင်ႇဝႃႈပေႃႈ၊ ပွင်ႇဝႃႈၽူႈယႂ်ႇၵူၼ်းလူင်၊ ပွင်ႇဝႃႈၽူႈၼမ်း၊ ပွင်ႇဝႃႈတႃဝၼ်းၼႆၼႃႈ။ တူဝ်ၼိုင်ႈၼႆၼႃႈ၊ တူဝ်ၼိုင်ႈၼႆႉ ပွင်ႇဝႃႈတႃဝၼ်းၼႃႈ ၼႃႈ၊ ပဵၼ်ထၢတ်ႈၾႆး မီးသၢႆလႅင်းၼေႃႈ။ ပေႃးဝႃႈ ၼႂ်းတူဝ်ၼပ်ႉသူၸဝ်ႈၼၼ်ႉ ၼႂ်းမၢႆၽူင်းသူၸဝ်ႈၼႆႉ မီး 19 91 15 51 16 61 14 41 ၼႃႈ။ ၸိူဝ်းလုင်းသြႃႇလၢတ်ႈမႃးၼႆႉ ပေႃးၽႂ်မီးဝႆႉၼႂ်းမၢႆၽူင်းၼႆၵေႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းလူင် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်ပိူၼ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ၼႃႈ၊ ပိူၼ်ႈႁၼ်ၵေႃႈ ပိူၼ်ႈႁူႉၸၵ်းငၢႆႈ။ ၵွပ်ႈပိူဝ်ႈဝႃႈ တူဝ်ၼိုင်ႈၼႆႉ ပဵၼ်သၢႆလႅင်း၊ တူဝ်ၼိုင်ႈၼႆႉ ပဵၼ်တႃဝၼ်း၊ တူဝ်ၼိုင်ႈၼႆႉ ပဵၼ်သၢႆလႅင်းထွင်ႇ မီးသၢႆလႅင်း ၼႃႈ၊ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၵူၼ်းလူင်ပိူၼ်ႈ ပဵၼ်ၽူႈဢုပ်ႉပိူင်ႇပိူၼ်ႈ ပဵၼ်ၽူႈၼမ်းပိူၼ်ႈ ၼႃႈၶႃႈၼေႃႈ။ ပေႃးမီးတူဝ်ၼိုင်ႈၼႆႉ ၵူၺ်းၵႃႈ တူဝ်ၼိုင်ႈၼႆႉ လူဝ်ႇလႆႈပဵၼ် 19 ၼႃႈ၊ လီလိူဝ်ပိူၼ်ႈၼႃႈ 19 19 91 15 51 16 61 14 41 ၼႃႈ၊ မီးၵႃႈၼႆႉၵူၺ်း တူဝ်ၼိုင်ႈၼႆႉၼႃႈ။ ဢၼ်ၼႆႉပဵၼ်ႁႅင်းတူဝ်ၼပ်ႉၼႃႈ။ ပေႃးဝႃႈတူဝ်သွင်ၼႃႈ၊ ပေႃးတူဝ်သွင်ၵေႃႈ တူဝ်သွင်ၼႆႉ ပွင်ႇဝႃႈ ဢူၼ်ႈဢွၼ်ႇၼႃႈ၊ တူဝ်သွင်ၼႆႉ ပွင်ႇဝႃႈ လီႁၵ်ႉၼႃႈ၊ တူဝ်သွင်ၼႆႉ ပွင်ႇဝႃႈ ဢူၼ်ႈဢွၼ်ႇ လီႁၵ်ႉၼႃႈ။ လီႁၵ်ႉမိူၼ်ၸိူင်ႉႁိုဝ်ၼႃႈ၊ လီႁၵ်ႉမိူၼ်မႄႈၼႃႈ၊ မိူၼ်မႄႈႁဝ်းၼၼ်ႉၼႃႈ ၼႃႈ၊ လီႁၵ်ႉမိူၼ်မႄႈ။ ၵေႃႈၼႂ်းတူဝ်သွင်ၼႆႉ သမ်ႉပွင်ႇဝႃႈ လိူၼ်ၼႃႈ၊ တူဝ်သွင်ၼႆႉ ပွင်ႇဝႃႈ လိူၼ်။ လိူၼ်လႅင်းၼႃႇ ပိူၼ်ႈဝႃႈ လိူၼ်လႅင်းလီၵျႃႉ လိူၼ်ၼႆႉ ၼိုင်ႈလႅင်းၵေႃႈ ၼိုင်ႈလီၼေႃႈ၊ ၼိုင်ႈလႅင်းၵေႃႈ ၼိုင်ႈၵျေႃႇ၊ ၼိုင်ႈလႅင်းၵေႃႈ ၼိုင်ႈၵတ်းၸႂ်ယဵၼ်ၸႂ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်သွင်ၼႆႉ ပွင်ႇဝႃႈလိူၼ်ၼႃႇ၊ တူဝ်သွင်ၼႆႉ ပွင်ႇဝႃႈၽူႈယိင်းၼႃႇ၊ တူဝ်သွင်ၼႆႉ ပွင်ႇဝႃႈလီႁၵ်ႉၼႃႇ၊ တူဝ်သွင်ၼႆႉ ပွင်ႇဝႃႈဢူၼ်ႈဢွၼ်ႇၼႃႇ၊ လီႁၵ်ႉ ဢူၼ်ႈဢွၼ်ႇ ယဵၼ်ငႄႈၼႆၼေႃႈ။ ပွင်ႇၼေႃႈ ၵမ်းၼႆႉ တူဝ်ၼိုင်ႈ ပဵၼ်ထၢတ်ႈၾႆး သၢႆလႅင်း၊ တူဝ်သွင် ပဵၼ်ထၢတ်ႈလိၼ် ပွင်ႇဝႃႈမႄႈ ပွင်ႇဝႃႈၽူႈယိင်း ပွင်ႇဝႃႈတၢင်းႁၵ်ႉ ပွင်ႇဝႃႈဢူၼ်ႈဢွၼ်ႇၼႆၼေႃႈ။ တူဝ်သွင်ၼႃႇ တူဝ်သွင်ၼႆႉ ပွင်ႇဝႃႈဢူၼ်ႈဢွၼ်ႇ ပွင်ႇဝႃႈတၢင်းႁၵ်ႉၼႃႇ။ ၵေႃႈလႆႈမႃးတူၺ်းတူဝ်သၢမ်ၼႃႇ။ တူဝ်သၢမ်ၼႆႉ ပွင်ႇဝႃႈလႅတ်းသႅဝ်း၊ တူဝ်သၢမ်ၼႆႉ ပဵၼ်ထၢတ်ႈလူမ်း၊ တူဝ်သၢမ်ၼႆႉ ႁတ်းႁၢၼ်ၼႃႇ၊ ႁတ်းႁၢၼ် လႅတ်းသႅဝ်းၼႃႇ၊ လႅတ်းလႅတ်းသႅဝ်းသႅဝ်း ႁတ်းႁတ်းႁၢၼ်ႁၢၼ်ၼႃႇ တူဝ်သၢမ်ၼႆႉၼႃႇ။ သၢမ်ၼႆႉ ယူႇၵပ်းႁႃႈ၊ သၢမ်ၼႆႉ ယူႇၵပ်းႁႃႈၼႃႇ၊ သၢမ်ၼႆႉ ယူႇၵပ်းႁႃႈၼႃႇ၊ 53၊ 35 ၼႃႇ၊ သၢမ်ယူႇၵပ်းႁူၵ်း၊ 63၊ 36 ၼႃႇ၊ သၢမ်ယူႇၵပ်းၵဝ်ႈ၊ 39၊ 93 ၼႃႇ၊ သၢမ်ၵေႃႈ ယူႇၵပ်းၵဝ်ႈၵေႃႈ ပေႉပိူၼ်ႈၵူႈမဵဝ်းဢႃႉၼႃႇ၊ သၢမ်ၵေႃႈ ယူႇၵပ်းၵဝ်ႈၼႆႉ ပေႉပိူၼ်ႈၵူႈမဵဝ်းဢႃႉ၊ 39၊ 93 ၼႆႉ ပေႉပိူၼ်ႈၼႃႇ၊ 39၊ 93 ဢၼ်ၼႆႉ ပေႉပိူၼ်ႈၼႃႇ၊ 36၊ 63 ၼႆႉ ႁၵ်ႉၵၼ်ၼႃႇ၊ တၢင်းႁၵ်ႉ ႁၵ်ႉတႄႉတႄႉၼႃႇ၊ တၢင်းႁၵ်ႉ ဢမ်ႇမီးဝၼ်းၸၢၼ်ႈၼႃႇ၊ ႁၵ်ႉဢမ်ႇၸၢၼ်ႈ၊ ႁၵ်ႉတေႃႇၸူဝ်ႈသုတ်းပၢၼ်၊ ႁၵ်ႉတႄႉတႄႉၼႃႇ။ 36၊ 63 ၼႆႉ ပွင်ႇဝႃႈ ႁၵ်ႉတႄႉတႄႉ၊ တၢင်းႁၵ်ႉလီ မဵတ်ႉတႃႇလီ မီးငိုၼ်းမီးၶမ်းၼႃႇ၊ တၢင်းႁၵ်ႉလီ မဵတ်ႉတႃႇလီ မီးငိုၼ်းမီးၶမ်းၼႃႇ၊ 36၊ 63 ၼႃႇ။ 35 ပဵၼ်ၵူၼ်းၵႅၼ်ႇၶႅင်ၼႃႇ၊ ႁဝ်းၸွႆႈပိူၼ်ႈ ပိူၼ်ႈၸွႆႈႁဝ်းၶိုၼ်းၼႃႇ၊ 35 ၼႆႉၼႃႇ၊ 35 ၼႆႉ ပေႃးႁဝ်းၸွႆႈပိူၼ်ႈၵေႃႈ ပိူၼ်ႈၸွႆႈႁဝ်းၶိုၼ်းၼႃႇ၊ 35 ၼႆႉ။ 35၊ 36 ၼႃႇ၊ 39 ၸိူဝ်းၼႆႉ ပဵၼ်တူဝ်လီၼႃႇ။ သၢမ်ၼႆႉ ယူႇလႆႈၸွမ်းၵႃႈၼႆႉၵူၺ်း သၢမ်ၼႆႉၼႃႇ၊ သၢမ်ၼႆႉ ယူႇလႆႈ 35၊ 36၊ 39 ဢၼ်ၼႆႉလီၼႃႇ။ ၵႃႈၼႆႉ မႃးတူၺ်းတူဝ်သီႇၼေႃႈ၊ တူဝ်သီႇ တူဝ်သီႇၼႆႉ ပွင်ႇဝႃႈ လွင်ႈၽၢႆႇလၢတ်ႈသူပ်းလၢတ်ႈၵႂၢမ်း မေႃလၢတ်ႈမေႃၸႃၼေႃႈ။ တူဝ်သီႇၼႆႉ ၽၢႆႇမေႃလၢတ်ႈမေႃၸႃ လၢတ်ႈသူပ်းလၢတ်ႈၵႂၢမ်းၼႃႇ တၢင်းလၢတ်ႈတၢင်းၸႃ။ တူဝ်သီႇပဵၼ်ထၢတ်ႈၼမ်ႉၼႃႇ၊ တူဝ်သီႇပဵၼ်ထၢတ်ႈၼမ်ႉ။ ၵမ်းၼႆႉ တူဝ်သီႇၼႆႉ 44 ၼႆႉၵေႃႈ မေႃလၢတ်ႈမေႃၸႃၼေႃႈ၊ လၢတ်ႈသင်ၵေႃႈမေႃၼႃႇ ပေႃးဝႃႈ 44 ၼေႃႈ၊ 44 ၼၼ်ႉၵေႃႈ လီယူႇ မေႃလၢတ်ႈမေႃၸႃ။ 45၊ 54 ဢၼ်ၼႆႉ မီးပိင်ႇၺႃႇၼေႃႈ၊ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်၊ ၽူဝ်ၵေႃႈမီးသဵတ်ႈၸႃႇ မေးၵေႃႈမီးသဵတ်ႈၸႃႇ၊ ႁၵ်ႉလဵဝ်ၸႂ်လဵဝ်၊ ႁၵ်ႉၵေႃႉလဵဝ် ႁၵ်ႉၽူဝ်ၵေႃႉလဵဝ် ႁၵ်ႉမေးၵေႃႉလဵဝ်ၼႃႇ။ ပေႃးဝႃႈ 54၊ 45 ၼႆႉ ယူႇၼႂ်းမၢႆၽူင်းၼႆႉၵေႃႈ ႁၵ်ႉၵေႃႉလဵဝ်ၵူၺ်း။ မၼ်းမီးၸႂ်တြႃး မီးသိၼ်မီးထမ်း မီးၵတိသဵတ်ႈၸႃႇၼႃႇ၊ 45၊ 54 ၼႃႇ၊ ပွင်ႇဝႃႈ ႁၵ်ႉၵေႃႉလဵဝ် ႁၵ်ႉတႄႉတႄႉ၊ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်၊ မီးသဵတ်ႈၸႃႇတေႃႇၵၼ်ၼႃႇ၊ မီးသဵတ်ႈၸႃႇတေႃႇၵၼ်ၼႃႇ။ ပေႃးၶႂ်ႈၽူဝ်ႁၵ်ႉ မေးႁၵ်ႉ ၵေႃႈ ၼႂ်းမၢႆၽူင်း ႁႂ်ႈမီး 45၊ 54 ၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ်ၼႃႇ၊ မိူဝ်ႈၼႆႉ လၢတ်ႈၼႄလႅင်း ႁႅင်းတူဝ်ၼပ်ႉၼႃႇ၊ ႁႅင်းတူဝ်ၼပ်ႉ ႁႅင်းတူဝ်ၼပ်ႉ။ တူဝ်သီႇ 45၊ 54၊ 46၊ 64၊ 49၊ 9442244114 ၸိူဝ်းၼႆႉ တူဝ်လီၼႃႇ။ သီႇၼႆႉ ယူႇၸွမ်းလႂ်ၵႃႈၼႆႉၵူၺ်းၼႃႇ။ ဢၼ်ၼႆႉ တူဝ်လီၼႃႇ။ 4114 ပိူၼ်ႈယုမ်ႇယမ်။ 4224 တၢင်းႁၵ်ႉလီ ငိုၼ်းလီ မီးငိုၼ်း။ 4444 မေႃလၢတ်ႈမေႃၸႃၼေႃႈ မေႃဢုပ်ႇမေႃလၢတ်ႈၼေႃႈ။ 4554 မီးပိင်ႇၺႃႇ မီးသိၼ်မီးထမ်း မီးၵတိသဵတ်ႈၸႃႇ မီးတၢင်းႁူႉၼႃႇ မီးတၢင်းႁူႉ လၵ်းလႅမ်ၼႃႇ။ 4554 55 4445 46 ၼႃႇ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 46 ၼႃႇ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 47 ၼႃႇ 47 ၼႆႉ ပဵၼ်ၵူၼ်းၵႆႉၼႃႇ။ 47 ၼႆႉ ပဵၼ်ၵူၼ်းၵႆႉ ၵႆႉႁဵတ်းၵၢၼ် ၵႆႉတူင်ႉၵႆႉၼိုင် ၵႆႉၵႂႃႇၵႆႉပႆ ၵႆႉႁဵတ်းၵႆႉသၢင်ႈ ပဵၼ်ၵူၼ်းၵႆႉၼႃႇ 47 ၼႃႇ။ 49 လၢတ်ႈၵႂၢမ်းပိူၼ်ႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းထႆးၵေႃႈပီႈ လၢတ်ႈၵႂၢမ်းပိူၼ်ႈၼႆႉ ပီႈၵူႈမဵဝ်းဢႃႈၼႃႇ။ 49 ၼႆႉ 4994 ဢၼ်ၼႆႉလီၼႃႇ။ 4994 4554 4664 4224 4114 ၼႃႇ တူဝ်လီလီၼေႃႈ။ တူဝ်သီႇယဝ်ႉ တူဝ်ႁႃႈၼေႃႈ တူဝ်ႁႃႈယဝ်ႉၼေႃႈ ႁႃႈယဝ်ႉၵေႃႈ တူဝ်ႁူၵ်းၼၼ်ႉၼႆႉ 6116 ၼႃႇ။ ပေႃးမီး 61 ၼႆႉ ၸူႉငိုၼ်း ႁွမ်ငိုၼ်းၼႃႇ မေႃၸူႉငိုၼ်း မေႃႁွမ်ငိုၼ်း ၶီႈထီႇၼႃႇ ပဵၼ်ၵူၼ်းထီႇ ပဵၼ်ၵူၼ်းၼဵဝ်။ ပေႃးမီး 6116 ၼႆႉ တႃႇတေၸၢႆႇငိုၼ်းဝၢတ်ႇၼႆႉၵေႃႈ ပျၢင်ႇၼႆႉၵေႃႈ ဝူၼ်ႉၼမ်ၼႃႇ။ ပေႃးတေၸၢႆႇငိုၼ်းၼႆႉ ၸူၵ်းၶဝ်ႈၸူၵ်းဢွၵ်ႇ ၸူၵ်းၶဝ်ႈၸူၵ်းဢွၵ်ႇ ဝူၼ်ႉၵႂႃႇဝူၼ်ႉမႃး ဝူၼ်ႉၵႂႃႇဝူၼ်ႉမႃး ငိုၼ်းမၼ်းၼႆႉ တၢင်ႇတေဢွၵ်ႇၶိုၼ်းၼႆႉ ငၢႆႈ ယၢပ်ႇၼႃႇ။ 1661 ၼႆႉ ငိုၼ်းဢွၵ်ႇယၢပ်ႇဢႃႈ။ မၼ်းပဵၼ်ၵူၼ်းမေႃၵဵပ်းမေႃႁွမ် မၼ်းပဵၼ်ၵူၼ်းႁၵ်ႉငိုၼ်း မၼ်းပဵၼ်ၵူၼ်းမေႃၸူႉငိုၼ်းၼႃႇ မေႃၵဵပ်းငိုၼ်း မေႃႁွမ်ငိုၼ်း မေႃၸူႉငိုၼ်း။ မၼ်းၸၢႆႇၼႃႇ ပေႃးလႆႈမႃး မၼ်းၸၢႆႇ ၵဵပ်းဝႆႉတီႈလဵဝ် 6116 ၼႆႉၼႃႇ။ 6116 ၼႆႉ ၸူႉငိုၼ်း ၸူႉငိုၼ်းလီ ၵဵပ်းငိုၼ်းလီ မီးပၵ်းပိူင်လီဝႃႈ မီးပၵ်းပိူင်လီ။ 6116 6226 တၢင်းႁၵ်ႉလီ တၢင်းႁၵ်ႉလီ ႁၵ်ႉၵၼ် တၢင်းႁၵ်ႉလီ မဵတ်ႉတႃႇလီ မီးငိုၼ်းမီးၶမ်းၼႃႇ မီးငိုၼ်းမီးၶမ်း မီးငိုၼ်းမီးၶမ်း ငိုၼ်းၵေႃႈၼမ် မေႃၵေႃႈမေႃလၢတ်ႈမေႃၸႃ လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း ဢုပ်ႇသင်ၵေႃႈလႆႈငိုၼ်းလႆႈၶမ်း ၶၢႆသင်ၵေႃႈၶၢတ်ႇ ၶၢႆသင်ၵေႃႈမျၢတ်ႈ လၢတ်ႈသင်ၵေႃႈပိူၼ်ႈယုမ်ႇ လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်းၼႃႇ။ 6226 ၼႃႇ။ ၵမ်းၼႆႉ 6336 6336 ၼႆႉ 6336 ၼႆႉ ႁၵ်ႉၵၼ် ႁၵ်ႉမိူၼ်ၼင်ႇ ၶုၼ်သၢမ်လေႃး ၼၢင်းဢုပဵမ်ႇၼၼ်ႉၼႃႇ။ ၶုၼ်သၢမ်လေႃး ၼၢင်းဢုပဵမ်ႇ ႁၵ်ႉၵၼ် ႁၵ်ႉၵၼ်တႄႉတႄႉ ႁၵ်ႉၵၼ်တေႃႇၸူဝ်ႈသုတ်းပၢၼ်ၼႃႇ။ 6336 ၼႆႉ တၢင်းႁၵ်ႉဢမ်ႇမီးဝၼ်းသဵင်ႈသုတ်းၼႆဝႃႈ တၢင်းႁၵ်ႉဢမ်ႇမီးဝၼ်းသုတ်းသဵင်ႈ တၢင်းႁၵ်ႉဢမ်ႇမီးဝၼ်းသဵင်ႈသုတ်း ၼႆၵေႃႈၸႂ်ႈ၊ တၢင်းႁၵ်ႉဢမ်ႇမီးဝၼ်းသုတ်းသဵင်ႈ ၼႆၵေႃႈၸႂ်ႈ။ ႁၵ်ႉတႃႇသေႇ ႁၵ်ႉၵူႈၶိင်ႇၵူႈယၢမ်း ႁၵ်ႉၵူႈဝၼ်းၵူႈလိူၼ် ႁၵ်ႉၵူႈပီ ႁၵ်ႉတေႃႇၸူဝ်ႈသုတ်းပၢၼ်ၼႃႇၵႃႈ။ ပေႃးဝႃႈႁၵ်ႉတႄႉတႄႉၵေႃႈ 6336 ၼႃႇ ႁၵ်ႉတႄႉတႄႉၼႃႇ။ ငိုၼ်းၵေႃႈလီ တၢင်းႁၵ်ႉၵေႃႈလီၼႃႇ။ 6336 6446 ၼႃႇ မေႃဢုပ်ႇမေႃလၢတ်ႈ မေႃၵျေႃႇမေႃပျေႃႇ ၽႂ်ယူႇၸမ်ၵေႃႈၵျေႃႇ ၽႂ်ယူႇၸမ်ၵေႃႈပျေႃႇ မေႃၵျေႃႇမေႃပျေႃႇမေႃသိူဝ်းၼႃႇ။ 6446 ဢေႈ မိူၼ်ၸိူင်ႉၵူၼ်းႁွင်ႉၵႂၢမ်းပၢၼ်မႂ်ႇပၢၼ်ၵဝ်ႇၼၼ်ႉၵႃႈ ၵူၼ်းၼႆႉ ၽႂ်ၵေႃႈၽိုတ်ႉၶဝ်ႈ ၽိုတ်ႉၶဝ်ႈ ၼင်ႈႁိမ်းပေႃးႁွပ်ႈဢႃႈၼႃႇ။ ၵူၼ်းႁွင်ႉၵႂၢမ်းပၢၼ်မႂ်ႇပၢၼ်ၵဝ်ႇၼႆႉ ဢၸုၼ်းလီၼႃႇ။ ပေႃးၵႂႃႇႁွင်ႉၵႂၢမ်းၵႃႈလႂ်ၵေႃႈ ၵူၼ်းၼႆႉ သုတ်ႉၶဝ်ႈ သုတ်ႉၶဝ်ႈ ႁၢမ်ႈပေႃးႁွပ်ႈတူဝ်ၼႃႇ။ ၼၼ်ႉၼႃႇ 4664 ၼႃႇ 4664 ၼႃႇ။ ၵမ်းၼႆႉ 6556 ၼႃႇ 6556 ၼႆႉ ပဵၼ်သထေးၼႃႇ ပဵၼ်သထေး။ တေႃႇၸူဝ်ႈသၢၵ်ႈဢမ်ႇၽၢၼ်။ 65၊ 56 ၼႃႇ၊ တေႃႇၸူဝ်ႈဢသၢၵ်ႈဢမ်ႇၽၢၼ် ပူၼ်ႉတၢင်းၽၢၼ် ပူၼ်ႉတၢင်းၽၢၼ်။ 56၊ 65 ၼႆႉ ပူၼ်ႉတၢင်းၽၢၼ် ပူၼ်ႉတၢင်းၽၢၼ်ဢႃႈ။ 56၊ 65 ၼႆႉ ၽႂ်မီးၵေႃႈ 68 ၼႃႇ ၵမ်းၼႆႉ 68၊ 68 ၼႆႉ ယဵပ်ႉၶူဝ်းၵေႃႈၶႅမ်ႉ ႁဵတ်းသင်ၵေႃႈမေႃ ယိူင်ႈပိူၼ်ႈၵေႃႈမေႃ တူၺ်းပိူၼ်ႈသေႁဵတ်းၵေႃႈပဵၼ် ငိုၼ်းၵေႃႈလီ မီးၵေႃႈမီးငိုၼ်းၼႃႇ။ 6 ပွင်ႇဝႃႈငၢႆႈ၊ 8 ပွင်ႇဝႃႈသထေးၼၼ်ႉၼႃႇ။ 68 ၼႆႉၼႃႇ၊ 68 ၵမ်းၼႆႉ ၶႅမ်ႉဢႃႈ လီဢႃႈ။ 69၊ 68 ၼႆႉၵေႃႈ ပိူၼ်ႈၸွႆးၼႃႇ ပိူၼ်ႈၸႂ်ၸပ်းၼႃႇ 68 ၼႆႉၼႃႇ။ 69 ၼႃႇ၊ 69 ၼႆႉ 69 ငိုၼ်းၼႆႉၼမ်ၼႃႇ ၵႂႃႇမႃးၶိုၼ်း ၵႂႃႇမႃးၶိုၼ်းၼႃႇ ႁူဝ်ၶဝ်ႈႁၢင်ဢွၵ်ႇ ႁၢင်ဢွၵ်ႇ ႁူဝ်ၶဝ်ႈ ႁူဝ်ၶဝ်ႈႁၢင်ဢွၵ်ႇၼႃႇ။ သူၸဝ်ႈတႅမ်ႈတူၺ်းလူး တူဝ် 6 တင်းတူဝ် 9 ၼႆႉ မိူၼ်ၵၼ်လီလီဢႃႈ။ 69၊ 96 ၼႆႉ ႁူဝ်ၼႆႉမိူၼ်ၵၼ် ႁၢင်ၵေႃႈမိူၼ်ၵၼ် မိူၼ်ပႃသွင်တူဝ်ၼၼ်ႉၼႃႇၼၼ်ႉ။ 69၊ 96 ၼႆႉ ပွင်ႇဝႃႈ မိူၼ်ပႃသွင်တူဝ်ဢႃႈ။ ငိုၼ်းၼႆႉၼမ်ၼႃႇ ပေႃးၽႂ်မီး 69၊ 96 ၼႆႉ ငိုၼ်းၼႆႉ ႁူဝ်ၶဝ်ႈႁၢင်ဢွၵ်ႇ ႁၢင်ၶဝ်ႈႁူဝ်ဢွၵ်ႇ ဢမ်ႇသဵင်ႈလႄႈပွၵ်ႈ ၸၢႆႇၵႂႃႇၵေႃႈမႃးၶိုၼ်း ၸၢႆႇၵႂႃႇၵေႃႈမႃးၶိုၼ်း ၸၢႆႇၼမ်ၵေႃႈမႃးၼမ်ၼႃႇ။ ပေႃးမီး 69၊ 96 ၼႆႉ ပေႃးပဵၼ်ၵူၼ်းၵႃႉၶၢႆၶူဝ်း ၵူႈဝၼ်း ၵူႈဝၼ်းၵေႃႈ သိုဝ်ႉၵူႈဝၼ်း ၶၢႆလႆႈၵူႈဝၼ်း သိုဝ်ႉၵူႈဝၼ်း ၶၢႆလႆႈၵူႈဝၼ်း သိုဝ်ႉၵူႈဝၼ်း ၶၢႆလႆႈၵူႈဝၼ်း မျၢတ်ႈၵူႈဝၼ်းၼႃႇ ၶၢႆလီၵူႈဝၼ်း ဢမျၢတ်ႈလႆႈၵူႈဝၼ်း။ ၵူၼ်းၵႃႉ ပေႃးၶၢႆ ၶၢႆႁႂ်ႈလႆႈၶၢႆၵူႈဝၼ်း ၵူႈဝၼ်းၵေႃႈ သိုဝ်ႉ 96၊ 69 ဝႆႉၼႂ်းမၢႆၽူင်းၼေႃႈ။ ၼေႃႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း တႆးၵေႃႉႁဝ်းၼႃႇ ၵူႈၵေႃႉၵူႈၵူၼ်းၶႃႈ တီႈထွမ်ႇလုင်းသြႃႇၶူးမိူင်းလီလၢတ်ႈၼႆႉ ပေႃးၽႂ်ၶႂ်ႈႁႂ်ႈငိုၼ်း လႅၼ်ႈၶဝ်ႈလႅၼ်ႈဢွၵ်ႇ ပေႃးၼင်ႇတူဝ်ပႃၵေႃႈ 69၊ 96 ၼႃႇ တူဝ်ၶဝ်ႈတူဝ်ဢွၵ်ႇ တူဝ်ၶဝ်ႈတူဝ်ဢွၵ်ႇၼႃႇ။ တႅမ်ႈတူၺ်းလူး တႅမ်ႈတူၺ်းတူဝ် 9 လူး တူဝ် 9 တူဝ် 6 တွင်းၸႂ်ႈတူဝ်လဵဝ်ၵၼ်ၼႃႇ။ တႅမ်ႈတူၺ်းလႄႈ 96 တွင်းၸႂ်ႈတူဝ်လဵဝ်ၵၼ်ၼႃႇ။ သူၸဝ်ႈဝူၼ်ႉတူၺ်းလူး သူၸဝ်ႈၸဵၼ်းၸႃးတူၺ်းလူး ၸႂ်ႉဢွၵ်းဢေႃႁေ ဝူၼ်ႉတူၺ်းလူး ၸႂ်ႉသမွင်သူၸဝ်ႈ ၸႂ်ႉဢွၵ်းဢေႃသူၸဝ်ႈ ၸႂ်ႉပၢႆးဝူၼ်ႉသူၸဝ်ႈ တႅမ်ႈတူၺ်းလူး တႅမ်ႈတူၺ်း 6 တင်း 9 ၸွင်ႇမိူၼ်ၵၼ်။ မိူၼ်ၵၼ်ၶႃႈဢေႃႈ မိူၼ်ၵၼ်ၶႃႈဢေႃႈ မိူၼ်ၵၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 69၊ 96 ၼႆႉ ငိုၼ်းၼႆႉ ၸၢႆႇၵႂႃႇၵေႃႈမႃးၶိုၼ်းတႄႉၼႃႇ ၸၢႆႇၵႂႃႇမႃးၶိုၼ်း ၸၢႆႇၵႂႃႇၵေႃႈမႃးၶိုၼ်းၼႆၼႃႇ။ 69၊ 96 ၵမ်းၼႆႉ 6 ယဝ်ႉၼေႃႈ။ ၵမ်းၼႆႉ တူဝ် 7 ၼေႃႈ။ 7 ၼႆႉ ပွင်ႇဝႃႈ ၵႆႉၼႃႇ။ 7 ၼႆႉ ပွင်ႇဝႃႈ ၵႆႉ။ 7 ၼႆႉ ပဵၼ်ထၢတ်ႈၾႆးၼႃႇ။ 7 ၼႆႉပဵၼ် 7 ၼႆႉ တႄႉ ယၢဝ်း မိူၼ်ၸိူင်ႉငူးၼၵႃးၼၼ်ႉၼႆႉ။ တူဝ် 7 ၼႆႉ ယၢဝ်းၼႃႇ တိုတ်ႉၵႂႃႇၵေႃႈ ယၢဝ်း ယၢဝ်း ပၢတ်ႈၵမ်ႇၽႃႇၵေႃႈလႆႈၼႃႇ။ တူဝ် 7 ၼႆႉ တႅမ်ႈတူၺ်းလႃႈ သူၸဝ်ႈတႅမ်ႈတူၺ်းလႃႈ တႅမ်ႈတူၺ်းတူဝ် 7 ဢႃႈ။ ဢၼ်ပိူၼ်ႈႁဵတ်း 77 77 ဢၼ်ဝႃႈၼၼ်ႉ လၢၼ်ႉၶၢႆ 24 ၸူဝ်ႈမူင်းၼၼ်ႉ ပိူၼ်ႈဢဝ်တူဝ် 7 သႂ်ႇဝႆႉ။ ပေႃးဝႃႈတူဝ် 7 ၼႆႉ မၼ်းတိုၵ်ႉႁႂ်ႈပွၵ်ႈ သူၸဝ်ႈတႅမ်ႈတူၺ်းတူဝ် 7 ဢႃႈ။ ပေႃးတႅမ်ႈမႃးၼႆ ယၢဝ်းလူင်းၵႂႃႇႁွပ်ႈၵမ်ႇၽႃႇၵေႃႈလႆႈ။ တူဝ် 7 ၼႆႉ ပဵၼ်တူဝ်ငူးၼႃႇ ငူးၼၵႃး ပဵၼ်ငူးၼၵႃး။ ဢင်းၵိတ်ႉတႄႉ ဝႃႈပဵၼ်ဢလၢမ်ႇမၼ်းဝႃႈ ဢင်းၵိတ်ႉတႄႉ ဢင်းၵိတ်ႉၶဝ်ၵေႃႈ တိုၵ်းသိုၵ်း ၵွင်ႈၶီႇမႃႉႁေ ယိပ်းဢလၢမ်ႇ လႅၼ်ႈၶဝ်ႈမိူင်းမႃးႁေ ပိဝ်ယူင်း ပိဝ်ယူင်း ပိဝ်ယူင်းမႃးၼႃႇ။ ပိူၼ်ႈဝႃႈ ၼၼ်ႉၼႃႇ တူဝ် 7 ၼႆဝႃႈ။ ဢင်းၵိတ်ႉၶဝ်တႄႉဝႃႈ ပေႃးၵႂၢမ်းဢင်းၵိတ်ႉတႄႉ 7 ၼႆႉ ၶဝ်ဝႃႈ ပေႉ 7 ၼႆႉ ပွင်ႇဝႃႈ ပေႉ ပေႉပိူၼ်ႈၼႆဝႃႈ။ 7 ၼႆႉၼႃႇ 7 ၼႆႉ ပွင်ႇဝႃႈ ပေႉပိူၼ်ႈၼႆ။ ၵႂၢမ်းဢင်းၵိတ်ႉ ဢင်းၵိတ်ႉၶဝ် ဢဝ်တီႈပွင်ႇဝႃႈ ပေႉပိူၼ်ႈၼႃႇ။ တူဝ် 7 ၼႆႉၼႃႇ ပဵၼ်ၸွမ်ပိဝ်ဢႃႈ။ ၵူၼ်းၵႂႃႇတိုၵ်းသိုၵ်းႁေလႄႈ လႅၼ်ႈၶဝ်ႈမိူင်းမႃး ယိပ်းၸွမ်ပိဝ်ႁေ ၶီႇမႃႉလႅၼ်ႈၶဝ်ႈမိူင်းမႃး ပေႉယဝ်ႉႁေႉ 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 ၼႆၼၼ်ႉ ၶီႇမႃႉႁေၵေႃႈ ယိပ်းၸွမ်ပိဝ်ႁေ ပူၵ်းၸွမ်ပိဝ်လႅၼ်ႈၶဝ်ႈမိူင်းမႃးၼႃႇ ႁဝ်းပေႉယဝ်ႉႁေႉ ႁဝ်းပေႉယဝ်ႉႁေႉ ၼႃႇ။ ၼၼ်ႉၼႃႇ တူဝ် 7 7 ၼႆႉ ပွင်ႇဝႃႈ ၵႆႉ ၵႆႉၼႃႇ။ ဢင်းၵိတ်ႉၶဝ်ၼႆႉ ၶဝ်ၵျိူၵ်ႈၼႃႇ တူဝ် 7 ၼႆႉ။ မိူင်းဢင်းၵိတ်ႉၶဝ်ၼႆႉ ၶဝ်ၵျိူၵ်ႈၼႃႇ တူဝ်ၸဵတ်းၼႆႉၼႃႇ။ တူဝ်ၼပ်ႉမၢႆၽူင်းၶဝ်ၼႆႉ ၶဝ်ၵျိူၵ်ႈတူဝ်ၸဵတ်း ႁႂ်ႈပိူၼ်ႈဢဝ်ဢင်းၵိတ်ႉၼႆႉ။ ၸဵတ်းၼႆႉ ပွင်ႇဝႃႈ ပေႉၼႃႇ။ ၵူၺ်းၵႃႈ မိူင်းၶႄႇ မိူင်းထႆး ၶဝ်သမ်ႉဝႃႈ ပဵၼ်ၼၵႃးဝႃႈ ၸဵတ်းၼႆႉ၊ ၸဵတ်းၼႆႉ ပဵၼ်ၼၵႃးၼႆႉ၊ ၶဝ်ႁွင်ႉဝႃႈ မင်းၵွၼ်းၼႆဝႃႈ ၸဵတ်းၼႆႉ။ ၸဵတ်းၼႆႉ ပွင်ႇဝႃႈ မင်းၵွၼ်း၊ ပွင်ႇဝႃႈ ၸဵတ်းၼႆႉ ပွင်ႇဝႃႈ ၼၵႃးၼၼ်ႉၼႃႇ။ ၵႂၢမ်းတႆးၶဝ်ဝႃႈ ၼၵႃး။ ပေႃးႁွင်ႉထႅင်ႈၸိုဝ်ႈၵေႃႈ ငိူၵ်ႈၵၢင်လၢႆးၼႆၼႃႇ၊ ငိူၵ်ႈၵၢင်လၢႆး။ ၸဵတ်းၼႃႇ တူဝ်ၸဵတ်း။ ၵမ်းၼႆႉမႃး တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၼေႃႈ။ ၸဵတ်းၼႆႉ ပဵၼ်ထၢတ်ႈၾႆး။ ၵူၼ်းၸၢႆးၵူႈၵေႃႉၼႆႉ လူဝ်ႇမီး ၸဵတ်းႁေ ပႅတ်ႇႁေ ၵဝ်ႈႁေၼႃႇ၊ ထွမ်ႇဝႆႉလီလီၼႃႇ။ ၸဵတ်းၼႆႉ ပွင်ႇဝႃႈ ၼၵႃးၼႃႇ။ ၸဵတ်းၼႃႇ ၸဵတ်းဢၼ်လီၼႃႇ ၵမ်းၼႆႉၶႃႈ။ 74 ၼႃႇ ပဵၼ်ၵူၼ်းၵႆႉၼေႃႈ 74။ 78၊ 78 87 ၼႃႇ၊ 78 87၊ ၸဵတ်းႁေ ပႅတ်ႇ ပႅတ်ႇႁေ ၸဵတ်း၊ လီဝႃႈလီဢႃႈ။ ၸဵတ်း ပွင်ႇဝႃႈ ၼၵႃးၼႃႇ၊ ၸဵတ်း ပွင်ႇဝႃႈ ၼၵႃး။ ပႅတ်ႇၼႆႉ ပွင်ႇဝႃႈ သထေး၊ ပႅတ်ႇၼႆႉ ပွင်ႇဝႃႈ သထေး။ သူၸဝ်ႈတႅမ်ႈတူၺ်း တူဝ်ပႅတ်ႇလူး။ ပေႃးတႅမ်ႈတူဝ်ပႅတ်ႇၼႆႉ မိူၼ်ထူင်ငိုၼ်းဢႃႈ၊ မိူၼ်ၸွၵ်းငိုၼ်းၵမ်းလဵဝ်ဢႃႈၼႃႇ။ တႅမ်ႈတူဝ်ပႅတ်ႇတႄႉလႃႈ မိူၼ်ၸွၵ်းငိုၼ်းၵမ်းလဵဝ်။ ၶႄႇၶဝ်ၼႆႉ ၶဝ်ၵျိူၵ်ႈတူဝ်ပႅတ်ႇႁႂ်ႈပိူၼ်ႈဢႃႈ။ မိူဝ်ႈမိူင်းၶႄႇႁဵတ်းပွႆး လဵၼ်ႈႁႅင်း ၼႂ်းၵမ်ႇၽႃႇ ၵူႈမိူင်းၵူႈမိူင်းၼႆႉ ပိူၼ်ႈၵႂႃႇႁဵတ်းမိူင်းၶႄႇ မိူဝ်ႈပီပူၼ်ႉၼႆႉ ၶဝ်ဢဝ်ဢွၵ်ႇပွႆးၼႆႉၵေႃႈ 8 မူင်း 8 ၼႃးထီးၼႃႇ၊ 8 မူင်း 8 ၼႃးထီး။ ၶဝ်ႁဵတ်းဝၼ်းထီႉ 8 ၼႃႇ၊ ၶဝ်ႁဵတ်းဝၼ်းထီႉ 8 ၶဝ်ၵျိူၵ်ႈတူဝ်ပႅတ်ႇႁႂ်ႈပိူၼ်ႈဢႃႈ။ မိူင်းၶႄႇၼႆႉ ပွင်ႇဝႃႈ ပႅတ်ႇၼႆႉ ပဵၼ်သထေးၼႆဝႃႈ၊ ပႅတ်ႇၼႆႉ ပဵၼ်သထေး။ ပေႃးၽႂ်မီးတူဝ်ပႅတ်ႇၼႆႉ ပဵၼ်သထေးၼႆဝႃႈ။ ပႅတ်ႇၼႆႉ ပဵၼ်ၸွၵ်းငိုၼ်းၸွၵ်းၶမ်းၼႆႉၼႃႇ။ ၵေႃႈလႆႈႁႂ်ႈမႃးလၢတ်ႈတီႈပွင်ႇၵွၼ်ႇ။ 78 87။ ပေႃးၽႂ်မီး 78 87 ၼႆႉ ပဵၼ်ပေႃႈလဵင်ႉပိူၼ်ႈ၊ ပဵၼ်သထေး၊ ပဵၼ်ၵူၼ်းမီးငိုၼ်းမီးၶမ်းၼမ်၊ ပဵၼ်ၵူၼ်းမီးဢုၵ်ႉၸႃႇပိတ်ႉၸေးၼမ်၊ ပဵၼ်ၵူၼ်းမီးငိုၼ်းမီးၶမ်းၼမ်၊ ပဵၼ်ၵူၼ်းမီးဢုၵ်ႉၸႃႇပိတ်ႉၸေးၼမ်၊ မီးၶူဝ်းၶွင်ၼမ်၊ မီးသူၼ်မီးၼႃးၼမ်၊ မီးလူတ်ႉမီးၵႃးၼမ်၊ မီးၶမ်းမီးငိုၼ်းၼမ်၊ မီးၶူဝ်းၶွင်ၼမ်ၼမ်ၼၼ်ႉၼႃႇ။ လႄႈၵေႃႈ ပေႃးၵူၼ်းမီး 78 87 ၼႆႉ ၼမ်ႉၸႂ်ၵေႃႈလီၼႃႇ၊ ၼမ်ႉၸႂ်ၽူႈဢွၼ်ႁူဝ်၊ ၼမ်ႉၸႂ်ၽူႈၼမ်း၊ ၼမ်ႉၸႂ်ပေႃႈလဵင်ႉ၊ ၼမ်ႉၸႂ်မႄႈလဵင်ႉ၊ ၼမ်ႉၸႂ်ၶူး၊ ၼမ်ႉၸႂ်သြႃႇပိူၼ်ႈ၊ ၼမ်ႉၸႂ်ပူဝ်ႇလူင်ပိူၼ်ႈ၊ ၼမ်ႉၸႂ်ၸဝ်ႈႁၢၼ်ပိူၼ်ႈ၊ ၼမ်ႉၸႂ်ၸဝ်ႈသိုၵ်းပိူၼ်ႈ၊ ၼမ်ႉၸႂ်ၸွမ်သိုၵ်းပိူၼ်ႈ၊ ၼမ်ႉၸႂ်ၸွမ်ၸိုင်ႈပိူၼ်ႈၼႃႇ။ ပေႃးဝႃႈၵႂၢင်ႈၼႃႇ ၸဵတ်းတင်းပႅတ်ႇၼႆႉ ၵႂၢင်ႈၼႃႇ၊ ၸႂ်ၵႂၢင်ႈ ၸႂ်ယႂ်ႇ ၸႂ်ယၢဝ်း ၸႂ်ယဵၼ်၊ တၢင်းႁူႉယႂ်ႇ တၢင်းဢဵၼ်းဢၢၼ်းယႂ်ႇ တၢင်းဢဵၼ်းဢၢၼ်းသုင် တၢင်းဢဵၼ်းဢၢၼ်းယႂ်ႇ ယိူင်းဢၢၼ်းသုင် ယိူင်းဢၢၼ်းယႂ်ႇ။ 78 87 ၼႆႉ လီထီႉၼိုင်ႈၶႃႈယဝ်ႉ။ ပေႃႈမႄႈပီႈၼွင်ႉၶဝ် လီထီႉၼိုင်ႈဢႃႈ။ ၵူတ်းတႃမိုဝ်းၶိုၼ်ႈမႃးၼမ်ၼမ်ဢႃႈ၊ ယုၵ်ႉမိုဝ်း ယုၵ်ႉမိုဝ်းၶိုၼ်ႈ။ ၵူတ်းလႆႈ ၵူတ်းလႆႈ။ ၺႃးဢၼ်လီဢႃႈ မိူဝ်ႈၼႆႉၼႃႇ၊ ၺႃးဢၼ်လီဢႃႈ။ လုင်းသြႃႇၶူးမိူင်းလီ မႃးပရၵၢတ်ႇပၼ် ပေႃႈမႄႈပီႈၼွင်ႉၶဝ်။ လုင်းသြႃႇၶူးမိူင်းလီ ၵိူတ်ႇမႃးပဵၼ်သၢႆလႅင်းပၼ်သူၸဝ်ႈၼႃႇ။ ၵူတ်းလႆႈ ၵူတ်းၼမ်ၼမ်လႄႈ။ 78 87 ၼႆႉ ၽႂ်မီးပဵၼ်သထေးလူင်ဢၼ်ၼႆႉၼႃႇ။ 78 87 ဢိူဝ်ႈ။ ၵမ်းၼႆႉၶႃႈ 78 87 ၼႆႉ လီႁႂ်ႈပိူၼ်ႈဢဝ်ၼႃႇ။ ၵမ်းၼႆႉ တူဝ်ပႅတ်ႇၼေႃႈ၊ တူဝ်ပႅတ်ႇ တူဝ်ပႅတ်ႇ ၵမ်းၼႆႉၶႃႈ။ ပႅတ်ႇၼႆႉ ပွင်ႇဝႃႈ သထေးၼႃႇ၊ မီးတီႈလိၼ် မီးတီႈသူၼ် မီးတီႈႁိူၼ်း မီးတီႈၼႃးၼႃႇ။ တူဝ်ပႅတ်ႇၼႆႉ မီးငိုၼ်းမီးၶမ်း ၸႂ်ႁတ်းႁၢၼ် ၸႂ်ႁတ်းႁၢၼ် ၸႂ်သုင် ၸႂ်ႁတ်းၸႂ်ႁၢၼ် ၸႂ်သုင် ၸႂ်ပဵၼ်ပေႃႈလဵင်ႉပိူၼ်ႈ ၸႂ်ပဵၼ်ႁူဝ်ၼႃႈပိူၼ်ႈၼႃႇ ၸႂ်ၵႅၼ်ႇၶႅင်ၼႃႇ တူဝ်ပႅတ်ႇၼႆႉ။ ၵမ်းၼႆႉၶႃႈ ပႅတ်ႇၼႆႉ ယူႇၵပ်း 82 ၼႃႇ 82 89 89 98 ၼႆႉၼႃႇ 8228 ၼႆႉၼႃႇ 8228 ၼႆႉၵေႃႈ သထေးဢႃႉ။ 8228 ၼႆႉၵေႃႈ တိုၼ်းၽၢၼ် ပေႃးၽႂ်မီးၼႆႉ တိုၼ်းၽၢၼ် မီးငိုၼ်းမီးၶမ်း ၼႃႇ မီးငိုၼ်းမီးၶမ်း။ 8228 ၼႆႉ ၽႂ်မီးၵေႃႈ တိုၼ်းၽၢၼ်ဢႃႉ ပူၼ်ႉတၢင်းၽၢၼ်ဢႃႉ။ ၽႂ်မီး 28 82 ၵေႃႈ ပူၼ်ႉတၢင်းၽၢၼ်ဢႃႉၼႃႇ။ ၽႂ်မီး 28 82 ၵေႃႈ ပူၼ်ႉတၢင်းၽၢၼ်ဢႃႉ။ 89 98 ဢၼ်ၼႆႉသမ်ႉ မီးဢမ်းၼၢတ်ႈ မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းမီးၶမ်းၼႃႇ။ 89 98 ၼႆႉ မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းမီးၶမ်းၼႃႇ မီးၼမ်ႉၸႂ်လီၼႃႇ။ 89 98 ၼႆႉ ၽုင်းတၶူဝ်းယႂ်ႇၼႃႇ ၽုင်းတၶူဝ်းယႂ်ႇ ဢူမုၼ်ယႂ်ႇ ၽုင်းတၶူဝ်းယႂ်ႇၼႃႇ။ 89 98 ၼႆႉၼႃႇ ဢူမုၼ်တၼ်းၶူဝ်းယႂ်ႇၼႆလႄႈ ၵႂၢမ်းတႆးႁဝ်း ဢူမုၼ်တၼ်းၶူဝ်းယႂ်ႇၼႃႇ 89 98 ၼႃႇ။ 89 98 ၼႃႇ။ ၵမ်းၼႆႉၶႃႈ ပႅတ်ႇၼႆႉ ယူႇၵပ်းသွင်၊ ပႅတ်ႇၼႆႉ ယူႇၵပ်းၵဝ်ႈ ၵႃႈၼၼ်ႉၵူၺ်းၼႃႇ။ ၵမ်းၼႆႉၶႃႈ ၵဝ်ႈၼႃႇ ၵဝ်ႈ ၵဝ်ႈၼႆႉ ပွင်ႇဝႃႈ ဝႆးၼႃႇ။ ၵဝ်ႈၼႆႉ ပွင်ႇဝႃႈ ဝႆး။ ပေႃးမီးၵဝ်ႈၼႆ ဝႆးဢႃႈ၊ ပေႃးမီးၵဝ်ႈၼႆ ဝႆး၊ လၢတ်ႈၵေႃႈဝႆး၊ ဝူၼ်ႉၵေႃႈဝႆး၊ ႁဵတ်းၵေႃႈဝႆး၊ လၢပ်ႈငိုၼ်းလၢပ်ႈၶမ်းၵေႃႈဝႆး၊ ၸူဝ်ႈလီ လၢပ်ႈလီ ၸူဝ်ႈၶႅင် လၢပ်ႈၶႅင်ၼႃႇ တူဝ်ၵဝ်ႈၼႆႉၼႃႇ။ တူဝ်ၵဝ်ႈၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈၼႃႇ၊ ဢၼ်ထွတ်ႈဢၼ်မျၢတ်ႈ ဢၼ်တီႈႁဝ်းတူၺ်းဢမ်ႇႁၼ်ၼၼ်ႉၼႃႇ၊ မဵဝ်းဢၼ်ႁဝ်းတူၺ်းဢမ်ႇႁၼ်ၼၼ်ႉ၊ မဵဝ်းဢၼ်မီးတၶူဝ်းၼႃႇ၊ မဵဝ်းဢၼ်မီးၽုင်းတၼ်းၶူဝ်းၼႃႇ၊ မဵဝ်းဢၼ်လႂ် ႁဝ်းၵေႃႈပိုင်ႈၶဝ်လႆႈယူႇၼႃႇ၊ တႄႇႁဝ်းတူၺ်းဢမ်ႇႁၼ်တူဝ်ၼႃႇ။ ၼၼ်ႉၼႃႇ ဢၼ်ဝႆးတင်းမူတ်းဢႃႉ။ ၶုၼ်သိၵျႃးၼႆႉၵေႃႈလႆႈၼႃႇ၊ ၶုၼ်သိၵျႃး ၶုၼ်ၽီၶုၼ်သၢင်ၼႃႇ၊ ဢၼ်မဵဝ်းဢၼ်ႁဝ်းတူၺ်းဢမ်ႇႁၼ်တူဝ်ၼၼ်ႉၼႃႇ၊ တႄႇဝႃႈမၼ်းၽုင်းယႂ်ႇၼႃႇ။ ၵဝ်ႈၼႆႉ ပွင်ႇဝႃႈ ဝႆးၼႃႇ။ ပေႃးၵူၼ်းၸၢႆးၼႆႉ လူဝ်ႇမီး 89 ၼႆႉ လူဝ်ႇမီးတီႈၵူၼ်းၸၢႆးၼႆႉ။ ၵူၼ်းၸၢႆးၼႆႉ ၽုင်းတၶူဝ်း တေလႆႈယႂ်ႇ တေလႆႈဝႆး တေလႆႈမီးဢမ်းၼၢတ်ႈ တေလႆႈမီးပႃႇရမီႇၼႃႇ၊ လူဝ်ႇလႆႈမီး 89၊ 789 789 789 ၼႃႇ။ ၵူၼ်းၸၢႆးပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၼႆၵၼ်ၼေႃႈ၊ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းႁဝ်း ၵဝ်ႈၼႆႉ 99 ၼႆႉၼေႃႈ သွင်တူဝ်ၼေႃႈ။ 99 ၼႆႉၵေႃႈ ၸဝ်ႈလီၽီၸွႆႈၼႃႇ၊ ၸဝ်ႈလီၽီၸွႆႈၼႃႇ 99 ၼႆႉၼႃႇ။ ၼွၼ်းၽၼ်ၵေႃႈမၢၼ်ႇ၊ ပေႃးပိူၼ်ႈတေမႃးပၼ်ငိုၼ်းၵေႃႈ ႁူႉဢွၼ်တၢင်းဢႃႈ၊ ပေႃးမိူဝ်ႈၽုၵ်ႈၼႆႉ ၽႂ်တေမႃးႁႃၼႆၵေႃႈ ႁူႉဢွၼ်တၢင်းဢႃႈ၊ မၼ်းတေၵႂႃႇႁူပ်ႉၽႂ်ၼႆၵေႃႈ ႁူႉဢွၼ်တၢင်းဢႃႈ၊ မိူဝ်ႈၼႆႉ ၽႂ်တေမႃးႁႃမၼ်းၼႆၵေႃႈ မၼ်းႁူႉဢွၼ်တၢင်းဢႃႈ၊ မိူဝ်ႈၼႆႉ တေပဵၼ်သင်ဢေႃႈၼႆၵေႃႈ ႁူႉဢွၼ်တၢင်းဢႃႈ။ 99 ၼႆႉ ႁူႉဢွၼ်တၢင်းၵူႈမဵဝ်းဢႃႈ။ ပိူၼ်ႈဝႃႈ ၽီတူဝ်ၽီၶိင်းမၼ်းလၢတ်ႈမၼ်းၼႃႇ၊ ၽီဢၼ်ယူႇၸွမ်းမၼ်းၼၼ်ႉ လၢတ်ႈမၼ်းၼႃႇ။ ပေႃးဝႃႈ 99 ၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈဢႃႈ။ ပေႃးမီးၵဝ်ႈသွင်တူဝ်ၼႆႉၼႃႇ ၽီလၢတ်ႈမၼ်းဢႃႈ။ မိူဝ်ႈၼႆႉ တေႁူပ်ႉၽႂ်ဢေႃႈ မၼ်းၵေႃႈႁူႉဢွၼ်တၢင်းဢႃႈ။ တေႁူပ်ႉၵူၼ်းယိင်းႁႃႉ တေႁူပ်ႉၵူၼ်းၸၢႆးၼႆၵေႃႈ ႁူႉဢွၼ်တၢင်းဢႃႈ။ ၵႂႃႇယွၼ်းငိုၼ်း တေလႆႈဢမ်ႇလႆႈၼႆၵေႃႈ ႁူႉၵမ်းလဵဝ် မၼ်းႁူႉၼႂ်းၸႂ်မၼ်းဢႃႈ။ မိူဝ်ႈၼႆႉ တွင်ႈလႆႈၽိတ်းၵၼ်ႁႃႉ တင်းမေးၵဝ်ၼႆၵေႃႈ ႁူႉဢွၼ်တၢင်းဢႃႈ။ မိူဝ်ႈၼႆႉ တင်းၽူဝ် တွင်ႈလႆႈၽိတ်းၵၼ်ႁႃႉၼႆၵေႃႈ ႁူႉဢွၼ်တၢင်းဢႃႈ။ ပေႃးမီး 99 ၼႆႉ မိူဝ်ႈၼႆႉ တွင်ႈလႆႈငိုၼ်းႁႃႉၼႆၵေႃႈ ႁူႉဢွၼ်တၢင်းဢႃႈၼႃႇ 99 ၼႆႉ။ မိူဝ်ႈၼႆႉတႄႉ တေႃႇၽၢႆႉ တွင်ႈလႆႈပေႉႁႃႉၼႆၵေႃႈ ႁူႉဢွၼ်တၢင်း ပေႃး 99 ၼႆႉၼႃႇ။ 99 ၼႆႉ မၼ်းႁူႉဢွၼ်တၢင်းၵူႈမဵဝ်းဢႃႈ။ ၸင်ႇဝႃႈ ၵူၼ်းထႆးၶဝ်ၼႆႉ ၶဝ်ၵျိူၵ်ႈၵဝ်ႈၼႃႇ။ ၵဝ်ႈၼႆႉ ပွင်ႇဝႃႈ ၸူဝ်ႈလီ လၢပ်ႈလီ ၸူဝ်ႈလီ လၢပ်ႈလီ ၽီၸွႆႈၼႃႇ။ ၸူဝ်ႈလီ လၢပ်ႈလီ ၽီၸွႆႈ။ လီၵူႈမဵဝ်းၵႃႈ 99 တႄႉ လီၵူႈမဵဝ်း ၸူဝ်ႈလီ လၢပ်ႈလီ ၽီၸွႆႈၼႃႇ။ ၽီၵေႃႈၸွႆႈ ၵူၼ်းၵေႃႈၸွႆႈၼႃႇ။ ၸူဝ်ႈလီလၢပ်ႈလီ။ ၵဝ်ႈၼႆႉ ယူႇၸွမ်း 99 ၼႃႇ ဢၼ်လီပိူၼ်ႈ 99 ၼႃႇ 99 ၼႃႇ ဢၼ်လီလိူဝ်ပိူၼ်ႈ 919 ၼႃႇ လီထူၼ်ႈဢႃႉ လီသုတ်းယွတ်ႈယဝ်ႉၼႃႇ။ လီတႄႉတႄႉဢႃႉ ၵႂၢမ်းတႆးပိူၼ်ႈဝႃႈ လီတႄႉတႄႉ 919 ၼႃႇ 919 လီတႄႉတႄႉၼႃႇ တွင်းဝႆႉၼႃႇ။ 929 ၼႃႇ 929 ၼႆႉ ၵႆႉပွၵ်ႈထီႇၼႃႇ ပေႃႈမႄႈပီႈၼွင်ႉႁဝ်းၶဝ်။ ပေႃးၵူၼ်းဢၼ်ယဵပ်ႉၶူဝ်းယဵပ်ႉလဵင်းၸိူဝ်းၼႆႉ 929 ၼႃႇ။ ပေႃးၵူၼ်းၶႂ်ႈႁၢင်ႈလီ မႄႈယိင်းၵူႈၵေႃႉၼႃႇ ပိူၼ်ႈၸႂ်ႉမီး 2992 2992 ၼႆႉ တႃႇမႄႈယိင်း။ မႄႈယိင်းၼႆႉ ပေႃးမီးႁၢင်ႈ ပေႃးမီး 2992 ၼႆႉ မႄႈယိင်းၶဝ်ၼႆႉ ႁၢင်ႈလီၶိုၼ်ႈမႃးထႅင်ႈလိူဝ်ၵဝ်ႇၼႃႇ။ ပေႃးပိူၼ်ႈတူၺ်းၶဝ်ၼႆႉ ႁၢင်ႈလီလိူဝ်ၵဝ်ႇ။ 2992 ၼႆႉ ႁၢင်ႈလီလိူဝ်ၵဝ်ႇ။ ႁဵတ်းၽၵ်းၵေႃႈဝၢၼ် ႁဵတ်းၽၵ်းၵေႃႈဝၢၼ်၊ လွႆးၶူဝ်းၵေႃႈမူတ်းသႂ်၊ ထူႁိူၼ်းထူယေးၵေႃႈၶႅမ်ႉ၊ ယဵပ်ႉၶူဝ်းၵေႃႈႁၢင်ႈလီ၊ ႁဵတ်းမွၵ်ႇႁဵတ်းဝႂ်ၵေႃႈၶႅမ်ႉ၊ လၢႆးမိုဝ်းၵေႃႈၶႅမ်ႉ၊ တူဝ်လိၵ်ႈၵေႃႈၶႅမ်ႉၼႃႇ။ 9229 ၼႃႇ။ ၵမ်းၼႆႉ 9339 ၼႃႇ။ 939 ၼႆႉလႄႈ မၼ်းပဵၼ်တူဝ်ၵဝ်ႈ 939 ၼႃႇ။ 939 ၼႆႉ ပွၵ်ႈထီႇၼႃႇ ပေႃႈမႄႈပီႈၼွင်ႉၶဝ်ၼႃႇ။ 939၊ 9399 ၼႆႉလႄႈ ပွၵ်ႈထီႇ 9399 ၼႃႇ။ 9399 ၼႆႉ ပေႃးဝၼ်းထီႉ 1 ဝၼ်းထီႉ 16 ၼႆႉလႄႈ ၼုင်ႈၶူဝ်းမႂ်ႇႁေၵေႃႈ ႁဵတ်းၵႂၢမ်း ယူႇၵျေႃႇၵျေႃႇ ပႂ်ႉမွင်းပွၵ်ႈထီႇၵူၺ်းလႃႈၼႃႇ။ 9399 ၼႃႇ။ ပေႃးသႂ်ႇပၢၵ်ႇၵေႃႈလႆႈ 6 သွင်ဢႃႉၼႃႇ 60,000 ဢႃႉၼႃႇ။ ႁဵတ်းၼၼ်ၵေႃႈ ပေႃးၽႂ်ၶႂ်ႈပွၵ်ႈထီႇၵေႃႈ 9399 ၼႃႇ။ ပွၵ်ႈထီႇ ပွၵ်ႈထီႇ ၵူၼ်းတႆးဝႃႈပွၵ်ႈထီႇ။ ထီႇၼႆႉ မီးၵႂၢမ်းမၢၼ်ႈၼေႃႈ။ ၵူၼ်းတႆးဝၢင်းၵေႃႉဝႃႈ ၸၢမ်းၵၢမ်ႇၼႆၼေႃႈ ၸၢမ်းၵၢမ်ႇ။ ၵၢမ်ႇလီဢိူဝ်ႈ မိူဝ်ႈၼႆႉ ဝၼ်းထီႉ 1 ၵေႃႈၵၢမ်ႇလီ ဝၼ်းထီႉ 16 ၵေႃႈၵၢမ်ႇလီဢိူဝ်ႈ ၼႆ။ ပေႃးၶႂ်ႈၵၢမ်ႇလီၵေႃႈ 9399 ၼႃႇ။ 9399။ ၸႂ်ႈယဝ်ႉ ၸႂ်ႈတူဝ်ၼေႃႈ ပေႃႈမႄႈပီႈၼွင်ႉၶဝ်ၼေႃႈ ၽူႈထွမ်ႇငိၼ်းၶဝ်။ မိူဝ်ႈၼႆႉတႄႉ ၸႂ်ႈၵူႈတူဝ်ဢမ်ႇၸႂ်ႈ။ 95 95 ၼေႃႈ 95 ၼႆႉ လၢပ်ႈလီၼႃႇ 95 ၼႆႉ လၢပ်ႈလီၼႃႇ 95 ၼႆႉ လၢပ်ႈလီ 959 ၼႆႉၼေႃႈ 959 လၢပ်ႈလီ ဢၼ်ထွတ်ႈဢၼ်မျၢတ်ႈၸွႆႈၼႃႇ ၵႆႉတိူဝ်ႉထီႇၵေႃႈ ဝၢင်းပွၵ်ႈၵေႃႈ လၢပ်ႈမႃးပဵၼ်ပွၵ်ႈပဵၼ်ပွၵ်ႈ ယဝ်ႉၵေႃႈ 969 ၼေႃႈ 969 ငိုၼ်းၸၢႆႇၵႂႃႇမႃးၶိုၼ်း ၸၢႆႇၵႂႃႇမႃးၶိုၼ်းၼႃႇ 969 ၼႆႉၼႃႇ ငိုၼ်းၼႆႉလႆႈလီၼႃႇ ငိုၼ်းလႆႈလီၵူႈဝၼ်းၼႃႇ 969 979 ၼႃႇ 979 ၼႆႉ ပဵၼ်ၵူၼ်းၵျႃႉ ပဵၼ်ၵူၼ်းၵျႃႉ ႁဵတ်းၵၢၼ်ယႂ်ႇငၢၼ်းလူင် 97 တင်း 1771 ၼႆႉ မိူၼ်ၵၼ်ၼႃႇ ႁဵတ်းၵၢၼ်ယႂ်ႇငၢၼ်းလူင်။ ပေႃးပဵၼ် 1771 ၵေႃႈ ႁဵတ်းၵၢၼ်ယႂ်ႇငၢၼ်းလူင် ႁဵတ်းၵၢၼ်ၶႅမ်ႉ ၵၢၼ်ယႂ်ႇငၢၼ်းလူင်ၼႆႉ ၶႅမ်ႉ 1771။ ၵမ်းၼႆႉ 9779 ၵေႃႈ မိူၼ်ၵၼ်ၼႃႇ ႁဵတ်းၵၢၼ်ယႂ်ႇငၢၼ်းလူင်ဢွင်ႇ ၼိုင်ႈၵၢၼ်ယႂ်ႇ ၼိုင်ႈၶႅၼ်းမၢၵ်ႈမီး ၵၢၼ်မၢၵ်ႈမီး ၼိုင်ႈၶႅၼ်းၶႅမ်ႉၼေႃႈ 9779 ၼႃႇ ၵၢၼ်မၢၵ်ႈမီး ၼိုင်ႈၵႆႉၼိုင်ႈမၢၵ်ႈမီး ၼိုင်ႈၵႆႉၼိုင်ႈမၢၵ်ႈမီး 9779။ ၵမ်းၼႆႉ 9889 9889 ၼႆႉ မီးဢမ်ႇၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်း ၼႃႇ 9889 ၼႆႉ မီးၽုင်းတၼ်းၶူဝ်း ၽုင်းတၼ်းၶူဝ်းယႂ်ႇ ပိူၼ်ႈၼပ်ႉထိုဝ် ပိူၼ်ႈၼပ်ႉယမ် လီၵျႃႉၼႆႉ 9889 ၼႆႉၼႃႇ လီတႄႉလီဝႃႈၼႃႇ 9889။ 9889 99 ယဝ်ႉ ၵမ်းၼႆႉ ၸေႉၸုင်ႇတဵမ်ထူၼ်ႈၼႃႇ လုင်းသြႃႇၶူးမိူင်းလီ လူႇတၢၼ်းပၼ်တၢင်းႁူႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း တႅမ်ႈဝႆႉမၢႆဝႆႉ ဢဝ်လၢတ်ႈပၼ်တႆးၵေႃႉ ဢဝ်လၢတ်ႈပၼ်မိူဝ်းပီႈၼွင်ႉႁဝ်းတၢင်းမိူင်းတႆး လၢတ်ႈပီႈၼွင်ႉႁဝ်း လၢတ်ႈပေႃႈမႄႈႁဝ်းတၢင်းမိူင်းတႆး ႁႂ်ႈပိူၼ်ႈလႆႈႁူႉၸွမ်း ဢၼ်တီႈလီၼႆႉ လုင်းသြႃႇလၢတ်ႈမႃးၼႆႉ ဢၼ်တီႈလီလီၼႆႉ ႁႂ်ႈပိူၼ်ႈလႆႈႁူႉတင်းဝၢၼ်ႈတင်းမိူင်းၼႃႇ။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၵိူတ်ႇမႃးပဵၼ်သၢႆလႅင်း ပိူၼ်ႈသူင်ႇႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ႁႂ်ႈႁဵတ်းတၢင်းလီ ႁႂ်ႈမႃးထၢပ်ႈသၢင်ႈပႃႇရမီႇ ႁႂ်ႈႁဵတ်းတၢင်းလီၼမ်ၼမ် ၼႆႉႁဝ်းၶႃႈလူႇပိင်ႇၺႃႇ လူႇတၢၼ်းသူၸဝ်ႈၼႃႇ ႁႂ်ႈႁဝ်းၶႃႈမီးသၢႆလႅင်းပိင်ႇၺႃႇ တူဝ်တွၼ်း ၵႂႃႇဝၼ်းတႃႇမိူဝ်းၼႃႈ တႄႉတႄႉဝႃႈဝႃႈၶႃႈ။ သူၸဝ်ႈၵေႃႈ ႁႂ်ႈဢဝ်ပိင်ႇၺႃႇၼႆႉ ၵႂႃႇၸႂ်ႉတိုဝ်း ႁႂ်ႈသူၸဝ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈလၢၼ်ႇ ၽေးၵၢင်ႈယၢၼ်ၵၢင်ႈ မီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်သထေးလူင် ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ။ တူဝ်ၼပ်ႉၼႆႉ မၼ်းမီးႁႅင်းၵူႈတူဝ်။ ၵူၼ်းၸၢႆးၼႆႉၼႃႇ ၵူၼ်းၸၢႆးၼႆႉၼႃႇ ပေႃးထွမ်ႇၵူၼ်းၸၢႆးဢိတ်းၼႃႇ ၵူၼ်းၸၢႆးၼႆႉ 222 ၼႆႉ ယႃႇပေၸႂ်ႉၼႃႇ။ 222 ယႃႇပေၸႂ်ႉ။ 3222 ယႃႇပေၸႂ်ႉ။ 2223 ယႃႇပေၸႂ်ႉၼႃႇ။ ၵူၼ်းၸၢႆးယႃႇပေၸႂ်ႉ။ ၵူၼ်းၸၢႆးၼႆႉ ၸႂ်ႉတူဝ်ယႂ်ႇယႂ်ႇၼႃႇ။ 8 ၼမ်ၼမ် 7 ၼမ်ၼမ် 8 ၼမ်ၼမ် 9 ၼမ်ၼမ်ၼႃႇ။ တင်ႈတႄႇတူဝ် 5 ၶိုၼ်ႈတၢင်းၼိူဝ်ၼႃႇ ၵူၼ်းၸၢႆးၼႆႉၼႃႇ။ ၵေႃႉၸၢႆးၸႅတ်ႈမၢၼ်ႇ ဢႃႇၸႃႇၼီႇ တႆးႁဝ်း ၵူၼ်းၸၢႆးႁဝ်းၼႃႇ လူဝ်ႇလႆႈမၢၵ်ႈမီး ႁႂ်ႈမၢၵ်ႈမီး ႁႂ်ႈလူၺ်းလူၺ်း မိူၼ်ပီႈၼွင်ႉၶႄႇၶဝ်ၼၼ်ႉၵႃႈ။ ၶႄႇၶဝ်ၼႆႉ တေလူပဵၼ်လဝ်းပၢၼ်းလူင် လၢၼ်ႉၶမ်းၵေႃႈၶႄႇ ဢီႈသင်ၵေႃႈ ယေးငိုၼ်းၵေႃႈၶႄႇ။ ဢူဝ်း ပိူၼ်ႈမေႃၵႃႉမေႃၶၢႆ မေႃႁႃငိုၼ်း ပိူၼ်ႈပဵၼ်သထေးလူင်ဢႃႈ။ ႁႂ်ႈတႆးႁဝ်းၵေႃႈ ပဵၼ်သထေးလူင် ႁႂ်ႈမီးပိင်ႇၺႃႇ ႁႂ်ႈတူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် ႁႂ်ႈလၵ်းလႅမ် ႁႂ်ႈမီးၼမ်ႉၵတ်ႉ။ ၶႃႈႁဝ်းမီးပိင်ႇၺႃႇတူဝ်ၼပ်ႉ ၶႃႈၵေႃႈမႃးလူႇတၢၼ်းပၼ်သူၸဝ်ႈဢႃႈ။ သူၸဝ်ႈတႅမ်ႈဝႆႉႁေ မၢႆဝႆႉႁေ ဢဝ်ၵႂႃႇၸႂ်ႉၶႃႈ။ ၶႃႈဢဝ်လူင်းဝႆႉၼႂ်းယူႇထုပ်ႉၼႃႇ သူၸဝ်ႈတူၺ်းလႆႈတႃႇသေႇဢႃႈ။ တူၺ်းလႆႈၵူႈပီၵူႈလိူၼ်ၵူႈဝၼ်းၼႃႇ ဢမ်ႇႁၢႆပွၵ်ႈ ဢၼ်ၶႃႈလၢတ်ႈၼႆႉ ၵူႈဢၼ်ၵူႈဢၼ်ၼႃႇ။ ပေႃးၶႃႈဢဝ်လူင်းၼႂ်းၾဵတ်ႉပုၵ်ႉ ၶႃႈၵေႃႈလူင်းၼႂ်းယူႇထုပ်ႉဝႆႉ သူၸဝ်ႈၶဝ်ႈၵႂႃႇတူၺ်းၼႂ်းယူႇထုပ်ႉလႄႈ လႆႈႁၼ်ၵူႈဝၼ်းၼႃႇ ၶႃႈလၢတ်ႈၵူႈဝၼ်းၼႃႇ ၼႃႇ ၶႃႈလၢတ်ႈၵူႈဝၼ်းၼႃႇ။ ႁဝ်းၵေႃႈႁဵၼ်းမႃးမေႃမႃး တၢင်းႁူႉၼႆႉ ၵိုတ်းၼမ်ၼႃႇ ဢၼ်ပႆႇလၢတ်ႈၼႆႉ ပေႃးလၢတ်ႈၼမ်ၼႃႇ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တၢင်းၼိုင်ႈတွင်း ၵမ်းတေၵၢင်ၼႃႇ လၢတ်ႈဝၼ်းမဵဝ်းဝၼ်းမဵဝ်းၼႃႇ။ မိူဝ်ႈၼႆႉတႄႉ ႁႅင်းတူဝ်ၼပ်ႉၼႃႇ ၸိုဝ်ႈၼႃႇ ႁႅင်းတူဝ်ၼပ်ႉၼႃႇ။ မိူဝ်ႈၵူႈဝၼ်းတႄႉ တူၺ်းပၼ်ဝႃႈ ဢၼ်ၼႆႉလီ ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီၼႃႇ။ မိူဝ်ႈၼႆႉပဵၼ်ႁႅင်းတူဝ်ၼပ်ႉ ႁႅင်းတူဝ်ၼပ်ႉၼႃႇ ႁႂ်ႈသူၸဝ်ႈမၢၵ်ႈမီး ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ်ၼႃႇ။ ႁႅင်းတူဝ်ၼပ်ႉ ႁႂ်ႈၸွႆႈႁႅင်းတူဝ်ႁႅင်းၸႂ်သူၸဝ်ႈ ႁႅင်းၺၢၼ်ႇပိင်ႇၺႃႇသူၸဝ်ႈၼႃႇ။ ပေႃးၶႂ်ႈမီးၺၢၼ်ႇလီ ပိင်ႇၺႃႇလီၼႆ ႁႂ်ႈမီး 15 ၼႃႇ၊ 154 145 ၼႃႇ၊ 154 145 159 ၼႃႇ၊ 159 519 951 ၼႃႇ၊ 145 514 415 ၼၼ်ႉၼႆႉ မီးပိင်ႇၺႃႇၼႃႇ၊ ပိင်ႇၺႃႇႁဝ်းတူဝ်းတီႈလဵဝ်ၼႃႇ၊ ပိင်ႇၺႃႇႁဝ်းတူဝ်းတွၼ်း တူဝ်းတွၼ်းၶိုၼ်ႈတီႈလဵဝ်။ ၵူၼ်းႁဝ်းၼႆႉ လူဝ်ႇႁဵၼ်းႁူႉတႃႇသေႇ ၸူမ်ပႆႇတၢႆၼႆႉၼႃႇ လူဝ်ႇႁဵၼ်းတီႈလဵဝ် ပိင်ႇၺႃႇတၢင်းမေႃၼႆႉ လူဝ်ႇႁႃတၢင်းႁူႉတီႈလဵဝ်။ မိူဝ်ႈၶၢၼ်ႉယႃႇၼွၼ်းဝၼ်း မိူဝ်ႈတၼ်းယႃႇပေယူႇလၢႆၼႆႉၼႃႇ။ ႁဝ်းလူဝ်ႇႁဵၼ်းတၢင်းႁူႉ လူဝ်ႇႁႃတၢင်းႁူႉၼႃႇ။ ၶုၼ်ႁေႃၶမ်းမိူင်းမွင်ႇၵူဝ်းၼႆႉၼႃႇ ၸဵင်ႇၵိၵ်ႉၶၢၼ်ႇၼႆႉၼႃႇ မၼ်းဢွင်ႇတီႈၶႄႇတၢၼ်းၵူၺ်း။ ၵူၺ်းတၢင်ႇႁဵၼ်း ႁဵၼ်း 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 မၼ်းပေႃးလႆႈၶိုၼ်ႈပဵၼ်ၶုၼ်ႁေႃၶမ်းၼႃႇ။ ပေႃးပိူၼ်ႈမႃးၵေႃႈထၢမ်တိၵ်းတိၵ်းဢႃႈ၊ တၢင်းႁူႉၼႆႉဢဝ်တိၵ်းတိၵ်းဢႃႈ၊ ၵူၼ်းၵႃႉမႃးၵေႃႈထၢမ်၊ ၵူၼ်းလႄႇမိူင်းမႃးၵေႃႈထၢမ်ၼႃႇ။ မၼ်းဢဝ်တၢင်းႁူႉသႂ်ႇတူဝ်တိၵ်းတိၵ်းဢႃႈ။ ဢၼ်ၵႂၢမ်းတႆးႁဝ်းပိူၼ်ႈဝႃႈ ၵုပ်ႉပလၢႆႇၶၢၼ်ႇ ၵုပ်ႉပလၢႆႇၶၢၼ်ႇ ၵုပ်ႉပလၢႆႇၶၢၼ်ႇၼႆႉ တႆးႁဝ်းႁွင်ႉ မိူင်းထႆးၼႆႉႁွင်ႉ ၵဵင်ႇၵိတ်ႉၶၢၼ်ႇ ၵဵင်ႇၵိတ်ႉၶၢၼ်ႇ။ မၼ်းၸဝ်ႈဢမ်ႇလႆႈယူႇႁူင်းႁဵၼ်း မၼ်းၸဝ်ႈ ၶတ်းၸႂ်ႁဵၼ်းဢဝ်ၵေႃႈ လိၵ်ႈလၢႆးၼႆႉ သမ်ႉပေႃးလႆႈၶိုၼ်ႈပဵၼ်ၶုၼ်ႁေႃၶမ်းၼၼ်ႉ။ ၼၼ်ႉၼႃႇ လူဝ်ႇၶတ်းၸႂ်ႁဵၼ်း ႁႃတိၵ်းတိၵ်း ႁဵၼ်းတိၵ်းတိၵ်းၼႃႇ တၢင်းႁူႉၼႆႉ ၼမ်မႃးတိၵ်းတိၵ်းဢႃႈ။ လူဝ်ႇႁႃတိၵ်းတိၵ်း တၢင်းႁူႉၼႆႉ မီးႁွပ်ႈတူဝ်ႁဝ်းၼႃႇ ႁဝ်းလူဝ်ႇၵႆႉ လူဝ်ႇလဵပ်ႈႁဵၼ်းၼႃႇ။ ႁဝ်းတူၺ်း ၸႂ်ႉပိင်ႇၺႃႇႁႂ်ႈတူၺ်း ပေႃးၵေႃႉလႂ်လီၵေႃႈ ႁဵတ်းၵေႃႉ၊ ပေႃးၵေႃႉလႂ်ဢမ်ႇလီ ယႃႇပေႁဵတ်းၵေႃႉ။ ပေႃးႁဵတ်းၵေႃႉၵူၼ်းၼႃႇ မီးဢၵျူဝ်းၵေႃႈ ႁဵတ်းၵေႃႉ၊ ပေႃးဢမ်ႇမီးဢၵျူဝ်းၵေႃႈ ယႃႇပေႁဵတ်းၵေႃႉ။ ႁဝ်းဢုပ်ႇတူၺ်းမၼ်းၼႃႇ ပေႃးတၢင်းဢုပ်ႇမၼ်းၶဝ်ႈႁဝ်းၵေႃႈ ဢုပ်ႇတေႃႇ၊ ပေႃးတၢင်းမၼ်းဢုပ်ႇမၼ်းဢမ်ႇမႅၼ်ႈ ႁဝ်းၵေႃႈပၢႆႈၵမ်းလဵဝ် ယႃႇပေႁဵတ်းၵေႃႉ ယႃႇပေတူၺ်းၼႃႈထႅင်ႈပွၵ်ႈဢႃႈ။ ပေႃးႁဝ်းဢုပ်ႇမႅၼ်ႈၵၼ် တၢင်းဝႃႇသၼႃႇႁဝ်းမိူၼ်ၵၼ်ၼႆႉ ႁဝ်းတေၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးႁဝ်းလၢတ်ႈမၼ်းဢမ်ႇဢဝ် မၼ်းပဵၼ်ၵူၼ်းတိုဝ်ႉၵူၼ်းတၼ်ၼၼ်ႉၼႃႇ ယႃႇပေႁဵတ်းၵေႃႉမၼ်း မၼ်းပႃးႁဝ်းတူၵ်းတႅမ်ႇ။ ႁဝ်းလူဝ်ႇႁဵတ်းၵေႃႉၵူၼ်းမီးတၢင်းႁူႉ၊ လူဝ်ႇႁဵတ်းၵေႃႉၵူၼ်းမီးပိင်ႇၺႃႇ၊ ႁဝ်းတေလႆႈပိင်ႇၺႃႇ၊ ႁဝ်းတေလႆႈတၢင်းႁူႉၼႃႇ။ တၢင်းႁူႉႁဝ်းလူဝ်ႇၼမ်ၵူႈဝၼ်းၵူႈဝၼ်း၊ တၢင်းႁူႉႁဝ်းလူဝ်ႇတူဝ်းၵူႈဝၼ်းၵူႈဝၼ်း၊ ပိင်ႇၺႃႇႁဝ်းလူဝ်ႇတူဝ်းၵူႈဝၼ်းၵူႈဝၼ်းၼႃႇ။ လူဝ်ႇႁႃပိင်ႇၺႃႇ၊ လူဝ်ႇႁဵၼ်းပိင်ႇၺႃႇ၊ လူဝ်ႇႁႃတၢင်းႁူႉၼႃႇ။ ပေႃႈမႄႈပီႈၼွင်ႉၶဝ် တေမီးငိုၼ်းၵေႃႈ လူဝ်ႇမီးတၢင်းႁူႉဢႃႈ၊ လူဝ်ႇလၵ်းလႅမ် ၵူၼ်းဢၼ်မီးငိုၼ်းၼႆႉၵေႃႈ ၶဝ်လၵ်းလႅမ် သူၸဝ်ႈဝူၼ်ႉလႆႈလႄႈ။ ၵူၼ်းမီးငိုၼ်းၼႆႉ ၵူၼ်းလၵ်း ၵူၼ်းလၵ်းလႅမ်ဢႃႈ။ သထေးလူင်မိူင်းၶႄႇ ၵေႃႉတူဝ်လဵဝ်ၼႆႉ ၸိုဝ်ႈႁွင်ႉ ၸႅၵ်ႉမႃႇၼႆႉ ၸႅၵ်ႉမႃႇၼႃႇ လၵ်းလႅမ်ၼႃႇ ၼႃႇ လၵ်းလႅမ်ၸႃႉ တူဝ်လဵၵ်ႉလဵၵ်ႉ ၸႅၵ်ႉမႃႇ ၸႅၵ်ႉမႃႇၼႃႇ။ သထေးလူင်မိူင်းၶႄႇ ၵေႃႉတူဝ်လဵဝ်ၼႆႉ ၸႅၵ်ႉမႃႇၼႃႇ ၸိုဝ်ႈၼႃႇ။ မၼ်းလၵ်းလႅမ် ၵူၼ်းလၵ်းလႅမ်ၼၼ်ႉလႄႈ ပဵၼ်သထေး။ ပေႃးၶႂ်ႈပဵၼ်သထေးၼႆႉ လႅတ်းၵေႃႈလူဝ်ႇလႅတ်း လၵ်းၵေႃႈလူဝ်ႇလၵ်း ၶွင်လီၵေႃႈလူဝ်ႇမီးၼႃႇ။ ၶွင်လီၵေႃႈ မၢႆၽူင်းလီၼႆႉၼႃႇ၊ မၢႆၽူင်းလီၵေႃႈလူဝ်ႇမီး၊ ပိင်ႇၺႃႇၵေႃႈလူဝ်ႇမီးၼႃႇ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တၢင်းယဵၼ်ႇငႄႈၵေႃႈလူဝ်ႇမီး၊ ပိင်ႇၺႃႇၺၢၼ်ႇၵေႃႈလူဝ်ႇမီး၊ သတိပိင်ႇၺႃႇ ဢၼ်ဝႃႈလူဝ်ႇမီးတႃႇသေႇ သတိပိင်ႇၺႃႇၼႃႇ၊ မီးသတိ မီးပိင်ႇၺႃႇၼႃႇ၊ သတိပိင်ႇၺႃႇၼႆႉ လူဝ်ႇမီးၸွမ်းႁဝ်းတႃႇသေႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁူပ်ႉၵၼ်ၵႃႈၼႆႉၵွၼ်ႇ၊ ဝၼ်းမႂ်ႇၵေႃႈ ႁူပ်ႉၵၼ်ထႅင်ႈ 10 မူင်းဢႃႈ 10 မူင်းဢႃႈ ယၢမ်းလႄႈၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တႅမ်ႈဝႆႉ တႅမ်ႈဝႆႉ မၢႆဝႆႉၶႃႈ။ ပဵၼ်ၽွၼ်းလီ ဢဝ်မိူဝ်းပၼ်ပီႈၼွင်ႉမိူင်းတႆးႁဝ်းၽွင်ႈၼႃႇ၊ ယႃႇပေထွမ်ႇႁင်းၵူၺ်းၼႃႇ။ ၸႅၵ်ႇပၼ်တႆးၵေႃႉၽွင်ႈ ၸႅၵ်ႇပၼ်ပီႈၼွင်ႉၽွင်ႈ ၸႅၵ်ႇပၼ်ၵူၼ်းၼႂ်းမိူင်းတႆးႁဝ်းၼမ်ၼမ်ၼႃႇ၊ ႁႂ်ႈၵူၼ်းမိူင်းတႆးႁဝ်းပဵၼ်သထေးၼႃႇ။ ၸႂ်ႉဢဝ်ၵေႃႈႁႂ်ႈလွတ်ႈၽေး ၸႂ်ႉဢဝ်ၵေႃႈႁႂ်ႈလီၼႃႇ။ ႁဝ်းႁူႉဢဝ်ၵေႃႈႁႂ်ႈပိူၼ်ႈႁူႉထႅင်ႈ ယႃႇပေၵဵပ်းဝႆႉၵေႃႉလဵဝ်။ တၢင်းႁူႉၼႆႉ ယႃႇပေၵဵပ်းဝႆႉၵေႃႉလဵဝ်ၼႃႇ။ ပေႃးႁဝ်းႁူႉ ႁဝ်းသိုပ်ႇပိုၼ်ၽႄႈၼမ်ၼမ် ႁႂ်ႈပိူၼ်ႈႁူႉၼမ်ၼမ်ၼႃႇ။ ဢဝ်ၸႅၵ်ႇပၼ်ပိူၼ်ႈၼမ်ၼမ် ပေႃးႁဝ်းၸွႆႈပိူၼ်ႈ ႁဝ်းလႆႈၵုသူဝ်ႇ။ ပေႃးပိူၼ်ႈယူႇလီၵိၼ်ဝၢၼ် ႁဝ်းၵေႃႈလႆႈယူႇလီၵိၼ်ဝၢၼ်ဢႃႈ။ ပေႃးပိူၼ်ႈပဵၼ်သထေး ႁဝ်းၵေႃႈလီၸႂ်ၸွမ်း ၸူမ်းၸွမ်းဢႃႈၼႃႇ။ ဝၢၼ်ႈမိူင်းႁဝ်းတေလႆႈမီးသထေးၼမ်ၼမ် မိူၼ်ၼင်ႇမိူင်းထႆးၼႆႉ။ မိူင်းထႆးၼႆႉ မီးသထေးၼမ်ၼႃႇ ၼႃႇ။ မိူင်းထႆးၼႆႉ ပိူၼ်ႈႁၵ်ႉၵၼ် ပိူၼ်ႈၸွႆႈၵၼ် ပိူၼ်ႈဢဝ်ပိင်ႇၺႃႇတၢင်းႁူႉ မႃးသွၼ်ပၼ်ၵၼ်။ ၵူၼ်းမိူင်းပိူၼ်ႈ ၵူၼ်းမီးတၢင်းႁူႉၼမ် ၵူၼ်းမီးပိင်ႇၺႃႇၼမ်ၼႃႇ သထေးၵေႃႈၼမ်။ မိူင်းတႆးႁဝ်းၵေႃႈ လူဝ်ႇႁႃပိင်ႇၺႃႇ လူဝ်ႇႁဵၼ်းပိင်ႇၺႃႇၼႃႇ။ ၸူဝ်းၵၼ်ႁဵတ်းတၢင်းလီ ၸူဝ်းၵၼ်ႁဵတ်း ဢၼ်လႆႈပိင်ႇၺႃႇ ဢၼ်လႆႈငိုၼ်းၶမ်းၼႃႇ။ ၸူဝ်းၵၼ်ႁႂ်ႈပဵၼ်သထေးၼႃႇ။ ၸူဝ်းၵၼ်ၵႂႃႇတၢင်းဢၼ်လွတ်ႈၽေး ၸူဝ်းၵၼ်တၢင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ၸူဝ်းၵၼ်ႁဵတ်းတၢင်းလီၼႃႇ ႁႂ်ႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင် ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈပဵၼ်ၽူႈဢွၼ်ႁူဝ်ပိူၼ်ႈၼႃႇ။ ႁႂ်ႈတူဝ်ၸဝ်ႈၵဝ်ႇၵေႃႈယူႇလွတ်ႈၼႃႇ ႁႂ်ႈလႆႈဢုပ်ႉပိူင်ႇပိူၼ်ႈၼႃႇ။ ပၼ်ၽွၼ်း ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။